မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၾၢႆႇဢမေႇရိၵၢၼ်ႇ ပိုၼ်ၽၢဝ်ႇၶိုၼ်ႈၶွၼ်ႇ ၵူၼ်းၵႃႉတၢင်းၶၢႆ ဢၼ်လုၵ်ႉမႃးတီႈ တၢင်ႇဝၢၼ်ႈတၢင်ႇမိူင်း ႁဵတ်းၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ ပႃးမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2025 မိူဝ်ႈဝႃးၼႆႉၵူၺ်းၶႃႈ တေႃႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ လႆႈဢွၵ်ႇမႃးသပ်းၸႅင်ႈၼၼ်ႉၼႃႇၼေႃႈ ဝႃႈ သိုပ်ႇၵႂႃႇၼႆႉၵေႃႈ တေၶိုၼ်ႈၶွၼ်ႇ ၵူၼ်းၵႃႉတၢင်းၶၢႆ တၢင်ႇဝၢၼ်ႈတၢင်ႇမိူင်း ဢၼ်ဢဝ်ၶဝ်ႈမႃးတီႈမိူင်းဢမေႇရိၵႃႇ တႄႇတႄႇတီႈ 10% ႁေ ၶိုၼ်ႈၵႂႃႇ မိူင်းၼိုင်ႈလႄႈမိူင်းၼိုင်ႈ တႄႉၵေႃႈ တေမီးလွင်ႈပႅၵ်ႇပိူင်ႈၵၼ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ မိူင်းတီႈဢၼ်မိူၼ်ၸိူင်ႉၼင်ႇ မိူင်းဢင်းၵိတ်ႉၶႃႈၼေႃႈ၊ မိူင်းဢင်းၵိတ်ႉႁေ ပရႃႇၸိလ်းႁေ သိင်ႇၵပူဝ်ႇ၊ ၸီႇလီႇ၊ ဢေႃႉသထရေးလီးယႃး၊ တူႇရၵီႇ၊ ၶူဝ်းလမ်ႇပီးယႃး၊ ပႄႇရူး၊ ၶွတ်ႉသတႃႇရီႇၵႃႇ၊ တူဝ်ႇမီႇၼီႇၵၼ်ႇ၊ ဢႃႇရပ်ႉဢေႇမီႇရဵတ်ႉ၊ ၼိဝ်းၸီႇလႅၼ်ႇ၊ ဢႃႇၸႅၼ်ႇတီးၼႃး၊ ဢႄႇၵႂႃႇတေႃႇ၊ ၵူဝ်ႇတေႇမႃႇလႃႇ၊ ႁွၼ်ႇတူႇရတ်ႉ၊ ဢီႇၵျိပ်ႉ၊ သႃႇဢူႇတီႇဢႃႇရေႇပီးယႃး ပေႃးယဝ်ႉၵေႃႈ ဢႄႇလ်သၼ်ႇဝႃႇတေႃႇ၊ တရီႇၼီႇတႅတ်ႉ လႄႈ တူဝ်ႇပေႇၵူဝ်ႇ၊ မေႃႇရွၵ်ႉၵူဝ်ႇၼႆႉ ႁူဝ်ပၢၵ်ႇလႄႈ 10% ၼႆၶႃႈၼေႃႈ။ ၸိုဝ်ႈမၢင်မိူင်း ဢမ်ႇယၢမ်ႈငိၼ်းလႄႈ ပေႃးဝႃႈဢွၵ်ႇသဵင်မၼ်းပိူင်ႈၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ ၼေႃႇဝေး 15%၊ ဢိတ်ႇသရေး လႄႈ ၾီႇလိပ်ႉပိၼ်း 17%၊ ၼီႇၵႃႇရႃႇၵူဝ်ႇ 18%၊ ယူးရူပ်ႉ လႄႈ ၵျေႃႇတႅၼ်ႇ 20%၊ ၵူဝ်ႇတီႇဝူဝ်ႇ 21%၊ ၵျပၢၼ်ႇ လႄႈ မလေးသျႃး 24%၊ ၵူဝ်ႇရီးယႃးၸၢၼ်း 25%၊ ဢိၼ်းတီးယႃး 26%၊ ၶႃႇၸၵ်ႉသထၢၼ်ႇ 27၊ တူႇၼီးသီးယႃး 28၊ ပႃႇၵိသထၢၼ်ႇ 29၊ ဢႅပ်ႉၾရိၵတႂ်ႈ 30၊ သိဝ်ႉသိလႅၼ်း 31၊ ထႆႇဝၢၼ်ႇ လႄႈ ဢိၼ်းတူဝ်ႇၼီးသျႃး 32၊ ၶႄႇ 34၊ ထႆး 36၊ ဘင်ႇၵလႃးတဵတ်ႉ၊ သိူဝ်ႇပီးယႃး၊ ပွတ်ႉသဝႃႇၼႃႇ 37%၊ သီႇလင်ႇၵႃႇ လႄႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵင်းၵၼ်ၶႃႈၼႃႇ 44%၊ ဝႅတ်ႉၼၢမ်း 46၊ မႃႇတႃႇၵတ်ႉသၵၢၼ်ႇ 47 ၶႃႈ၊ လၢဝ်း 48၊ ၵမ်ႇပူးၶျႃး 49 ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶွၼ်ႇၶႃႈၼႃႇ တီႈဢၼ်တေလႆႈသဵင်ႈၼၼ်ႉၼႃႇၼေႃႈ ၵူၼ်းၵႃႉတၢင်းၶၢႆ ဢၼ်လုၵ်ႉတီႈမိူင်းၸိူဝ်းၼႆႉမႃး ႁဵတ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ တၢင်းၾၢႆႇၸွမ်ၸိုင်ႈဢမေႇရိၵၢၼ်ႇၼႆႉၵေႃႈ လႆႈလၢတ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ဢမေႇရိၵၢၼ်ႇၼႆႉၵေႃႈ ထုၵ်ႇၺႃး ပိူၼ်ႈဢဝ်လႆႈသုၼ်ႇ ပိူၼ်ႈဢဝ်သုၼ်ႇလႆႈသုၼ်ႇလီ ၼိူဝ်ၸိုင်ႈမိူင်းမႃး တင်းၼမ်တင်းလၢႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ သိုပ်ႇၼႆႉၵႂႃႇၼႆႉတႄႉၵေႃႈ ဢမ်ႇလႆႈယဝ်ႉၼၼ်ႉၼႃႇၼေႃႈ တေၵဵပ်းၶွၼ်ႇၵူၼ်းၵႃႉတၢင်းၶၢႆ ဢၼ်လုၵ်ႉတီႈတၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း မိူင်းႁိမ်းႁွမ်းလႄႈသင် မိူင်းတီႈၵႆ ၸိူဝ်းၼႆႉလႄႈသင် ႁဵတ်းၸိူင်ႉၼႆဢေႃႈ။ ႁဵတ်းလႄႈ ၶဝ်ၵေႃႈလၢတ်ႈဝႃႈ ၼႂ်းဝၼ်းဢၼ်ပိုၼ်ၽၢဝ်ႇၼႆႉ တေလႆႈဝႃႈပဵၼ်ဝၼ်းတီႈဢၼ်လီတွင်းမၢႆၵိုမ်းဝႆႉ တႄႉတႄႉဝႃႈဝႃႈၼႆၶႃႈ။ ပဵၼ်ဝၼ်းတီႈဢၼ် ႁူင်းၵၢၼ်ႁူင်းငၢၼ်းလႄႈ ၵူၼ်းၽုၵ်ႇသွမ်ႈ ပေႃႈၵႃႉမႄႈၶၢႆ ဢမေႇရိၵၢၼ်ႇၼႆႉ တေၸၢင်ႈႁုင်ႈႁိူင်းၵိူတ်ႇၶိုၼ်ႈ ယႂ်ႇၶိုၼ်ႈယႂ်ႇမႂ်ႇသုင်မႃးထႅင်ႈၵမ်းၼိုင်ႈယဝ်ႉ။ ပဵၼ်ဝၼ်းဢၼ်မီးၸူၵ်ႈမီးလၢပ်ႈ ပဵၼ်ၸူၵ်ႈၵၢမ်ႇလီၶွင်ၸၢဝ်းဢမေႇရိၵၢၼ်ႇၼႆၼေႃႈ။ ၸၢဝ်းဢမေႇရိၵၢၼ်ႇ တေပွၵ်ႈမႃးၵၢမ်ႇလီၶိုၼ်းထႅင်ႈယဝ်ႉ။ ပၢၼ်ၼႆႉပဵၼ်ပၢၼ်ၶမ်း ပၢၼ်ႁုင်ႈႁိူင်းဢမေႇရိၵၢၼ်ႇ တႄႇယဝ်ႉ တႄႇယဝ်ႉ ႁဵတ်းၼႆၼေႃႈ။ သိုပ်ႇၼႆႉၵႂႃႇ ဢမေႇရိၵၢၼ်ႇတေတိူဝ်းႁုင်ႈႁိူင်း ႁုင်ႈႁိူင်း ၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်းယဝ်ႉ ႁဵတ်းၼႆၼႆၶႃႈ။ ၼႆႉၵေႃႈပဵၼ်ၶေႃႈၵႂၢမ်းလၢတ်ႈၶွင်ၸွမ်ၸိုင်ႈဢမေႇရိၵၢၼ်ႇၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN BBC ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ်ၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈဝႃႈ ၶၢဝ်ႇငၢဝ်းႁူဝ်ၼႆႉ မၼ်းၸမ်ႉလွင်ႈယႂ်ႇၸိူင်ႉႁိုဝ်ၶႃႈ၊ ၽႂ်လႄႈသမ်ႉလႆႈၽွၼ်းလီ ႁဵတ်းၼႆၸႂ်ႈၶႃႈ။ ၵေႃႈ မိူဝ်ႈဝႃးမိူဝ်ႈသိုၼ်းၼႃႇ ၸိူင်ႉၼႆၶႃႈၼေႃႈ ၶႃႈၵေႃႈလႆႈဢုပ်ႇၸွမ်း ဢၼ်ပဵၼ်ၵူၼ်းဢမေႇရိၵၢၼ်ႇ ၸိူင်ႉၼႆၶႃႈၼႃႇ။ ၵူၼ်းဢမေႇရိၵၢၼ်ႇၶဝ် ပီႈၼွင်ႉဢမေႇရိၵၢၼ်ႇၶဝ် မၢင်ၸိူဝ်းၼႆႉၼႆ ၶဝ်ႁၼ်လီ ၶဝ်ႁၼ်လီၸွမ်းပိူင်ဢၼ်ၼႆႉ ႁဵတ်းၼႆၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၼ်းၵေႃႈပွင်ႇဝႃႈ ၸွမ်ၸိုင်ႈၵေႃႉမိူဝ်ႈလဵဝ်ၼႆႉ ပိူၼ်ႈတေတိူဝ်းပၼ်ႁႅင်းလွင်ႈၼႂ်းမိူင်းတူဝ်ၸဝ်ႈၵဝ်ႇ ႁဵတ်းၼႆ ယဝ်ႉၵေႃႈ တိုၵ်းသူၼ်းႁႂ်ႈၵူၼ်းမိူင်းတူဝ်ၸဝ်ႈၵဝ်ႇၼႆႉ ပၼ်ႁႅင်းၶိုၼ်းၶူဝ်းၵုၼ်ႇ ဢၼ်ဢွၵ်ႇတီႈမိူင်းတူဝ်ၸဝ်ႈၵဝ်ႇ ႁဵတ်းၼႆ မၼ်းပွင်ႇဝႃႈ ပွၵ်ႈ ၵေႃႈ ၵူၼ်းႁဵတ်းၵၢၼ်ၽုၵ်ႇသွမ်ႈၶႃႈၼေႃႈ၊ ၵူၼ်းၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇၵူႈၸမ်ၸႅၼ်ပိူင် တီႈၼႂ်းမိူင်းၼႆႉၵေႃႈ တေတိူဝ်းလႆႈၶၢႆမႃး။ ၵွပ်ႈပိူဝ်ႈဝႃႈ ပေႃႈၵႃႉမႄႈၶၢႆ ဢၼ်ပိူၼ်ႈၶၢႆၼႂ်းသႅင်ႇၼႂ်းလၢၼ်ႉၼၼ်ႉ ပေႃးဝႃႈသင်ႇသိုဝ်ႉဢဝ်ၼွၵ်ႈမိူင်းမႃးၵေႃႈ မၼ်းတေလႆႈၸၢႆႇၵႃႈၶွၼ်ႇမၼ်းၼမ်။ ၵွပ်ႈၼၼ်လႄႈ ပိူၼ်ႈတေတိူဝ်းမႃးသိုဝ်ႉလႄႈ မႃးပၼ်ႁႅင်းပေႃႈၵႃႉမႄႈၶၢႆ ပိူၼ်ႈတေ တိူဝ်းမႃးသိုဝ်ႉလႄႈ ပၼ်ႁႅင်း ၵူၼ်းၽုၵ်ႇသွမ်ႈၼႂ်းမိူင်းတူဝ်ၸဝ်ႈၵဝ်ႇ ယဝ်ႉၵေႃႈ ၵုၼ်ႇၵႃႉဢၼ်ႁဵတ်းၼႂ်းမိူင်းၸဝ်ႈၵဝ်ႇ ဢၼ်ပဵၼ်ယူႇၼႂ်းၶိူဝ်းၶွင် ယူႇၼႂ်းၾၢႆႇၶွင်ဢမေႇရိၵၼ်ႇၼၼ်ႉၶႃႈၼႃႇၼေႃႈ။ ၵူၼ်းမိူင်းဢမေႇရိၵၼ်ႇၶဝ်ႁဵတ်းၼႆၸိူဝ်းၼႆႉ ၵေႃႈတေတိူဝ်းၶၢႆလီမႃး ၵွပ်ႈပိူဝ်ႈဝႃႈ ၶၼ်မၼ်းၵေႃႈထုၵ်ႇလိူဝ်သေၶွင်ၼွၵ်ႈမိူင်း ႁဵတ်းၼႆၼၼ်ႉၼႃႇၼေႃႈ။ ပိူၼ်ႈလၢႆလၢႆၵေႃႉ ပိူၼ်ႈတႄႉၵေႃႈ ႁၼ်ထိုင်ၸိူင်ႉၼႆ မၼ်းတေမီးၼႃႇၼေႃႈ မိူၼ်ၼင်ႇ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းဝၢၼ်ႈပိူၼ်ႈၽုၵ်ႇၶဝ်ႈၵၢပ်ႇၼႆလႄႈၼေႃႈ ပိူၼ်ႈၽုၵ်ႇၶဝ်ႈၵၢပ်ႇၼႂ်းမိူင်းႁႂ်ႈၼႆၼေႃႈ ပိူၼ်ႈၶၢႆၼိုင်ႈၸွႆႉၼႆႉ 1000 ၼႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်း။ ၵမ်းၼႆႉ ပေႃးဝႃႈဢဝ်ၶဝ်ႈၵၢပ်ႇၼွၵ်ႈမိူင်းမႃးၶၢႆ ပိူၼ်ႈသမ်ႉမႃးၶၢႆၼႆႉ 700 700 ယွၼ်ႉပိူဝ်ႈဝႃႈ မၢင်မိူင်းၼႆႉ ဢိင်ၼိူဝ်လၢႆလၢႆမဵဝ်းႁေ မၼ်းၵေႃႈၶၢႆထုၵ်ႇလႆႈ ၸိူင်ႉၼႆၼႃႇၼေႃႈ 700 600 ဝႆႉၼႆ ၼႄႉၼွၼ်းဝႃႈ ၵူၼ်းဝၢၼ်ႈ ပိူၼ်ႈၵေႃႈတေၵႂႃႇသိုဝ်ႉဢၼ်ထုၵ်ႇမၼ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈၶွၼ်ႇၵုၼ်ႇဢၼ်မႃးၼွၵ်ႈမိူင်းယဝ်ႉၼႆလႄႈ ႁမ်ႉတေလႆႈၸၢႆႇၶွၼ်ႇႁႅင်းၼႃႇၼႆလႄႈ ၶၼ်ၼႆႉ မၼ်းၵေႃႈဢမ်ႇၸၢင်ႈၶၢႆထုၵ်ႇယဝ်ႉၼေႃႈ။ ၶွင်တီႈဢၼ်လုၵ်ႉၼွၵ်ႈမိူင်းမႃးၼၼ်ႉၵေႃႈ မၼ်းၵေႃႈတေၶိုၼ်ႈ ၵႃႈမၼ်းၵေႃႈတေၶိုၼ်ႈမႃး မၼ်းတေၶၼ်သုင်လိူဝ်သေ ၶူဝ်းၶွင်ၼႂ်းပိုၼ်ႉတီႈၵႂႃႇ ၸိူင်ႉၼၼ်ၼၼ်ႉၼႃႇ။ ၵမ်းၼၼ်ႉလႄႈ ပိူၼ်ႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈတေဝၢႆႇမႃးသိုဝ်ႉ မႃးၸၢႆႇ ၶူဝ်းၶွင်ဢၼ်ဢွၵ်ႇၼႂ်းမိူင်း ယွၼ်ႉပိူဝ်ႈဝႃႈ ၶၼ်မၼ်းထုၵ်ႇ ႁႂ်ႈၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉပဵၼ်ၼႆၼႃႇ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈလႃႇ။ ပဵၼ်ႁဵတ်းၸိူင်ႉၼႆဢေႃႈၶႃႈ။ ႁႄႉလႄႈ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈထႅင်ႈၶႃႈၼေႃႈ တီႈဢမေႇရိၵႃႇၼႆႉ ပေႃးဝႃႈႁဝ်းၶႃႈၵႂႃႇသႅင်ႇ ၵႂႃႇလၢၼ်ႉၸိူင်ႉၼႆၶႃႈၼႃႇ ဢလူဝ်ႇတၢင်းၵိၼ်တၢင်းယမ်ႉၼႆႉ မၼ်းလုၵ်ႉမႃးတီႈလၢႆလၢႆမိူင်းၶႃႈ။ တၢင်းၵိၼ်ၶွင်ဢေးသျႃးၶႃႈၼေႃႈ တၢင်းၵိၼ်ဢၼ်လုၵ်ႉမႃးတီႈမိူင်းထႆးဝႃႈ ဝႅတ်ႉၼၢမ်းဝႃႈ ဢိၼ်းတူဝ်းဝႃႈ ၸိူင်ႉ ဢူဝ်ႈ မီးၸေးၸေး တၢင်းၵိၼ်ၼႆႉ မၼ်းတေမီးပဵၼ်ၸၼ်ႉပဵၼ်ၸၼ်ႉ ဢၼ်ၼႆႉပဵၼ်တၢင်းၵိၼ်ၶွင်ထႆး ၼႆႉပဵၼ်တၢင်းၵိၼ်ဝႅတ်ႉၼၢမ်း ၼႆႉတၢင်းၵိၼ်လုၵ်ႉမႃးတီႈဢိၼ်းတူဝ်း သင်သင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈၸေးၼႃႇႁဵတ်းၼႆၼေႃႈ။ ၵူၺ်း ၶၼ်မၼ်းၵေႃႈ တၢၼ်ႇတၢၼ်ႇမၼ်းၸိူင်ႉၼႆၼႃႇ ၵူၺ်းၵႃႈဝႃႈ သိုပ်ႇလႆႈၵႂႃႇလႆႈၵေႃႈ တေမိူၼ်ႁိုဝ်ႁူႉ ၵူၺ်း ၶၼ်ၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈၼွၵ်ႈမိူင်းမႃးၼႆႉ ၶၼ်မၼ်းတေလႅၵ်ႈလၢႆႈၵႂႃႇၸိူင်ႉႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵေႃႈပေႃးမီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆ တေဢဝ်မႃးၶႆႈၼႄၵၼ်ၶႃႈၼႃႇ။ တွၼ်ႈတႃႇၵူၼ်းတီႈဢၼ်ၵႆႉသိုဝ်ႉတၢင်းၵိၼ် ဢၼ်လုၵ်ႉတီႈၼွၵ်ႈမိူင်းမႃးၶႃႈၼေႃႈ မိူၼ်ၼင်ႇဢေးသျႃးၼႆႉ ႁဝ်းၵေႃႈၵိၼ်တၢင်းၵိၼ်ဢၼ်လုၵ်ႉတီႈဢေးသျႃးမႃး ဢမ်ႇၸႂ်ႈၶႃႈ။ ၶၼ်မၼ်းၸင်ႇၶိုၼ်ႈၵေႃႈဢမ်ႇႁူႉၼႆ ဢၼ်ၼၼ်ႉၼႃႇၼေႃႈ ဢၼ်တုမ်ႉတိူဝ်ႉပဵၼ်ၵူၼ်းၸိူဝ်းၼႆႉႁဵတ်းၼႆၼေႃႈ။ ၼၼ်ႉၼေႃႈၶႃႈ ပီႈၼွင်ႉႁဝ်း ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈလႃႇ ဢၼ်ပၢႆးဝူၼ်ႉၶွင်ၽူႈၼမ်းဢမေႇရိၵၼ်ႇ ၵေႃႉမိူဝ်ႈလဵဝ်ၼႆႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ လိူဝ်ၼၼ်ႉ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉဝႃႈ မိူင်းလၢႆလၢႆပိူဝ်ႇသႅၼ်ႉၼႆၵေႃႈ ၼႆၶႃႈ ၶဝ်တႅမ်ႈဝႆႉတႅၵ်ႇလႅင်းမူတ်းၼႆၶႃႈၼေႃႈ။ ဢၼ်တီႈၶႃႈဢဝ်မႃးလၢတ်ႈတႄႉၵေႃႈ ပဵၼ်မိူင်းတီႈဢၼ်ႁဝ်းၶႃႈ ၵႆႉလႆႈငိၼ်းၸိုဝ်ႈငိၼ်းသဵင်လႄႈ မိူင်းႁိမ်းႁွမ်းႁဝ်းၼႃႇၼေႃႈ မိူၼ်ၸိူင်ႉဝႃႈ မိူင်းလၢဝ်း မိူင်းဝႅတ်ႉၼၢမ်း မိူင်းထႆး မိူင်းၵမ်ႇပူးၶျႃးလႄႈ ၸိူဝ်းၼႆႉႁဵတ်းၼႆဢေႃႈ။ ဢေႃႈၶႃႈ ၵေႃႈယွၼ်းပွင်ႇလႅင်းပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၶႃႈ ႁဝ်းၵေႃႈတေဢမ်ႇပေႃးၼမ် မိူဝ်ႈၽုၵ်ႈၵေႃႈလႅပ်ႈတေဢမ်ႇပေႃးၼမ်ၶႃႈ ၵွပ်ႈပိူဝ်ႈဝႃႈ ၶႃႈတေၵႂႃႇတႆႈၵႂႃႇၼိူဝ်ဢိတ်းၼိုင်ႈ ၸိူင်ႉၼႆဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။